မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ထွမ်ႇငိၼ်းၶၢဝ်ႇတႆးလွတ်ႈလႅဝ်းတင်းသဵင်ႈၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇ RCSS/SSA ႁူပ်ႉထူပ်းပၼ်ပိုၼ်ႉႁူႉ ပေႃႈမႄႈၵူၼ်းမိူင်းၼႆၶႃႈဢေႃႈ။ မိူဝ်ႈၼႂ်းဝၼ်းထီႉ 19 လိူၼ်ဢေႇပရိူဝ်ႇ ပီ 2025 လိူၼ် 5 လွင်ႈ 7 ၶမ်ႈ လၵ်းလီပီတႆး 2119 ၼီႈၼၼ်ႉ မႅၼ်ႈယူႇၼႂ်းၶၢဝ်းယၢမ်းၵၢင်ၼႂ် 8 မူင်းၼၼ်ႉ ယူႇတီႈဢၼ်ပဵၼ်ၽူႈယႂ်ႇၵူၼ်းလူင် ၼႂ်းမုၵ်ႉၸုမ်းၶွင်ႇသီႇၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ဢၼ်ပဵၼ် ၸဝ်ႈႁၢၼ်ပႃႉထုၼ်း ၶုၼ်သိုၵ်းလူင် သေႃးၸိင်ႇၼႃႉ လႄႈ ၸၢႆးၵျေႃႇမူဝ်း လႆႈဢွၼ်ႁူဝ်ၵေႃႉသိုၵ်းၵေႃႉႁၢၼ်သေ လူင်းႁူပ်ႉထူပ်းပၼ်ပိုၼ်ႉႁူႉ ပေႃႈမႄႈပီႈၼွင်ႉၵူၼ်းမိူင်း ၼႂ်းၸႄႈဝဵင်းမိူင်းသၢတ်ႇယူႇၼႆယဝ်ႉ။ ၼႂ်းပၢင်ႁူပ်ႉထူပ်းၼၼ်ႉ ၽူႈမီးပုၼ်ႈၽွၼ်း RCSS/SSA လႆႈပၼ်ပိုၼ်ႉႁူႉ ၵဵဝ်ႇလူၺ်ႈလွင်ႈ ၵၢၼ်ဢုပ်ႉပိူင်ႇ လွင်ႈၸိူဝ်ႉၸၢတ်ႈ ဝၢၼ်ႈမိူင်း ၽႃႇသႃႇ သႃႇသၼႃႇလႄႈ မီးပေႃႈမႄႈၵူၼ်းမိူင်း ၶိုၼ်ႈထွမ်ႇငိၼ်းတင်းၼမ်။ လိူဝ်ၼၼ်ႉ ၽူႈမီးၼမ်ႉၸႂ်လီ ၼႂ်းၸႄႈဝဵင်းမိူင်းသၢတ်ႇ လႆႈမႃးလဵင်ႉလူၶဝ်ႈၽၵ်းတီႈ ၵေႃႉသိုၵ်းၵေႃႉႁၢၼ် RCSS/SSA ၵႂႃႇမိူၼ်ၵၼ်ၼႆယူႇယဝ်ႉ။ လႆႈႁပ်ႉႁူႉၸွမ်းၶေႃႈမုၼ်းၶၢဝ်ႇငၢဝ်းဝႆႉၼင်ႇၼႆ။ သိုပ်ႇမႃးထႅင်ႈၶၢဝ်ႇၼႆႉၵေႃႈ တေပဵၼ်ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ RCSS/SSA ဢဝ်ၸိူဝ်ႉၶဝ်ႈပိူၵ်ႇ ၸွႆႈထႅမ်ပၼ်ၵူၼ်းမိူင်းၼႆၶႃႈ။ မိူဝ်ႈၼႂ်းဝၼ်းထီႉ 19 လိူၼ်ဢေႇပရိူဝ်ႇ ပီ 2025 ဝၼ်းလိူၼ် 5 လွင်ႈ 7 ၶမ်ႈ ပီတႆး 2119 ၼီႈၼၼ်ႉၵူၺ်းၼင်ႇၵဝ်ႇ ၽူႈမီးပုၼ်ႈၽွၼ်း ၼႂ်းတပ်ႉသိုၵ်းၸိုင်ႈတႆး RCSS/SSA လႆႈဢဝ်ၶဝ်ႈပိူၵ်ႇ ၸွႆႈထႅမ်ပၼ် ပေႃႈမႄႈၵူၼ်းမိူင်း ၸိူဝ်းဢမ်ႇမီးၸိူဝ်ႉၶဝ်ႈ တႃႇၽုၵ်ႇသွမ်ႈၸွမ်းသူၼ်ႁႆႈ တီႈၼႂ်းၸႄႈဝဵင်းမိူင်းတူၼ် ၸႄႈတွၼ်ႈမိူင်းသၢတ်ႇ ၸိုင်ႈတႆးပွတ်းၸၢၼ်းၼႆယဝ်ႉ။ ၵူၼ်းမိူင်းၼႂ်းပိုၼ်ႉတီႈလၢတ်ႈၼႄဝႃႈ မိူဝ်ႈပီၵၢႆပူၼ်ႉမႃးၼၼ်ႉ ဢၼ်ပဵၼ်တူဝ်သတ်းၶဝ်ႈယႃႉတူၼ်ႈၶဝ်ႈ ၵိၼ်ပႅတ်ႈၶဝ်ႈႁႆႈႁဝ်းၶႃႈလႄႈ ပီၼႆႉမီးလွင်ႈယၢပ်ႇၽိုတ်ႇ လွင်ႈၸိူဝ်ႉမၼ်းၶႃႈဢေႃႈ။ မၢင်ၸိူဝ်းၵေႃႈ ၶႂ်ႈၽုၵ်ႇသွမ်ႈၶဝ်ႈၸွမ်းသူၼ်ႁႆႈ တႃႇလဵင်ႉလူၼႃႈႁိူၼ်းၼႆလႄႈ သမ်ႉဢမ်ႇမီးၸိူဝ်ႉၽၼ်းၼႆသေ တၢင်းၽၢႆႇမုၵ်ႉၸုမ်း RCSS/SSA လႆႈၸွႆႈထႅမ်ပၼ်ပႃးမိူၼ်ၵၼ် ဝႃႈၼင်ႇၼႆ။ ယူႇတီႈတပ်ႉသိုၵ်းၸိုင်ႈတႆး RCSS/SSA လႆႈဢဝ်ၸိူဝ်ႉၶဝ်ႈပိူၵ်ႇ ၸွႆႈထႅမ်ပၼ်ပေႃႈမႄႈၵူၼ်းမိူင်း တီႈၼႂ်းဢိူင်ႇမိူင်းၵၢင် ဢိူင်ႇလွႆၶမ်းလူင် ၸႄႈဝဵင်းမိူင်းတူၼ်လႄႈ လႆႈႁၼ်ပေႃႈမႄႈပီႈၼွင်ႉၵူၼ်းမိူင်း မီးတၢင်းႁူမ်ၸူမ်းတႄႉတႄႉဝႃႈဝႃႈယူႇ ဝႃႈၼႆၶႃႈဢေႃႈ။ ဢၼ်ၼႆႉၵေႃႈ လႆႈႁပ်ႉႁူႉၸွမ်းၶေႃႈမုၼ်းဝႆႉၼင်ႇၼႆၶႃႈ။ ယိၼ်းၸူမ်းၶွပ်ႈၸႂ်တီႈပီႈၼွင်ႉၽူႈထွမ်ႇငိၼ်းၶၢဝ်ႇငၢဝ်းၶႃႈ ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈယူႇၶႃႈဢေႃႈ။